မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈၶႃႈၼေႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းႁပ်ႉတွၼ်ႈပီမႂ်ႇတႆးၼႃႇ၊ ဝၼ်းႁပ်ႉတွၼ်ႈပီမႂ်ႇတႆးၼႃႇ၊ မီးပီႈၼွင်ႉၼမ် မီးတႆးၵေႃႉၼမ် ထူဝ်းမႃး ၶဝ်ၵေႃႈထၢမ်ဝႃႈ ပီမႂ်ႇတႆးၼႆႉ တေမႃးလႄႇ တေမႃးယွၼ်း ႁႂ်ႈသြႃႇၶူးမိူင်းလီတႅမ်ႈပၼ် တင်ႈတႄႇပီမႂ်ႇၵႂႃႇၼႆႉ ႁဝ်းဢဵၼ်းဢၢၼ်းဝႃႈ ႁႂ်ႈႁဝ်းပဵၼ်သထေးလူင် ပီၼႃႈၼႆႉ ႁႂ်ႈႁဝ်းမီးငိုၼ်းမီးၶမ်းၼမ်ၼမ် ႁႂ်ႈႁဝ်းပဵၼ်သထေးလူင်ၼေႃႈ။ ၶဝ်ၸဝ်ႈၸိူဝ်းၼႆႉ ထူဝ်းမႃးထၢမ် လႄႈ ထူဝ်းမႃးဝႃႈ တေမႃးလႄႇ ပေႃးမႃးၵေႃႈ ၶူးမိူင်းလီၵေႃႈ ႁပ်ႉတွၼ်ႈသူ ယိၼ်းလီၵူႈၵေႃႉၵူႈၵူၼ်းၶႃႈ၊ ႁပ်ႉတွၼ်ႈၵူႈၵေႃႉၶႃႈ။ မႃးၶႃႈ မႃးၶႃႈ မႃးတီႈႁိူၼ်းၶႃႈၼေႃႈ။ ၵမ်ႈၽွင်ႈၵေႃႈ တေမႃးလႅၵ်ႈ မၢႆၸၢၵ်ႈလၢတ်ႈ မၢႆၽူင်းတူဝ်ၵဝ်ႇ၊ ၵမ်ႈၽွင်ႈၵေႃႈ တေမႃးယွၼ်းတႅမ်ႈမိူဝ်းၵႂႃႇ တေၵႂႃႇသိုဝ်ႉႁင်းၵူၺ်းၼႆၶႃႈ။ ၸိူင်ႉႁိုဝ်ၵေႃႈလႆႈၶႃႈ၊ ပေႃးမႃးတိူင်ႇပၢင်ႇလႄႈ တိုၼ်းလႆႈ ၵႂၢမ်းတွပ်ႇဢၼ်လီၶႃႈၼေႃႈ။ တေလႆႈမၢႆၽူင်း တွၼ်ႈတႃႇပီမႂ်ႇ ႁႂ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵူၺ်းၵႃႈ ၼင်ႇႁိုဝ် ၽူႈထွမ်ႇငိၼ်းႁဝ်းၶဝ် သမ်ႉပေႃးႁႂ်ႈပွင်ႇၸႂ်လီလီၼၼ်ႉ လႆႈဢဝ်တီႈ မၢႆတူဝ်ၼပ်ႉ ဢၼ်ပိူၼ်ႈဝႃႈႁၢမ်ႈၸႂ်ႉ ဢၼ်ဝႃႈၼၼ်ႉၼႃႇ၊ မၢႆတူဝ်ၼပ်ႉတီႈႁၢမ်ႈၸႂ်ႉ တူဝ်ၼပ်ႉတီႈႁၢမ်ႈၸႂ်ႉ တူဝ်ၼပ်ႉဢၼ်ပိူၼ်ႈႁၢမ်ႈၸႂ်ႉၼၼ်ႉ ဢဝ်မႃးလၢတ်ႈၼႄထႅင်ႈ။ တူဝ်ၼပ်ႉၼႆႉ ၼႂ်းမၢႆၽူင်းႁဝ်းၼၼ်ႉ ယႃႇႁႂ်ႈမီးလႃးလႃးၼေႃႈ၊ ယႃႇပေႁႂ်ႈမီးလႃးလႃး။ ၼႂ်းမၢႆၽူင်းၸဝ်ႈၵဝ်ႇၼႆႉ တူဝ်ၼပ်ႉၸိူဝ်းၼႆႉ ယႃႇပေႁႂ်ႈမီးၼႃႇ။ တူဝ်ၼပ်ႉဢၼ်တီႈ ယႃႇပေမီးလႃးလႃးၼႆႉၵေႃႈ မီးယူႇသၢမ်သီႇၵူႈၶႃႈၼေႃႈ၊ မီးယူႇသၢမ်သီႇၵူႈၶႃႈ။ ပေႃးၶႂ်ႈၵပ်းသိုပ်ႇ ထၢမ်မႃးၼႆၵေႃႈ ထၢမ်လႆႈတႃႇသေႇၶႃႈၼေႃႈ။ ထၢမ်မႃးလွင်ႈသင်ၵေႃႈ လႆႈၵူႈမဵဝ်းၶႃႈ။ ၵပ်းသိုပ်ႇထၢမ်မႃးၼႃႇ၊ ၵပ်းသိုပ်ႇထၢမ်မႃး သြႃႇၸၢမ်ႇႁိူင်းၼႃႇ၊ တူၺ်းပေႇတၢင်ႇၵႃႇလႃး ၶၢႆမၢႆၽူင်းၸလီၼႃႇ၊ ၶၢႆမၢႆၽူင်းၸလီ၊ မီးၶၢႆမၢႆၽူင်းၸလီ၊ မၢႆၽူင်းဢၼ်လီၼႃႇ၊ မၢႆၸၢၵ်ႈလၢတ်ႈသထေး မၢႆၸၢၵ်ႈလၢတ်ႈၸလီၶႃႈၼေႃႈ။ ၼႆၶႃႈ ထူဝ်းထၢမ်မႃးလႆႈ ၵူႈၶိင်ႇၵူႈယၢမ်းၶႃႈ။ ၼႃႇ ဢၼ်ၼႆႉၶႃႈ တီႈဝႃႈ ဢၼ်လၢတ်ႈဝႃႈ ပိူၼ်ႈႁၢမ်ႈၸႂ်ႉၼႃႇ။ မၢႆၽူင်းၼႃႇ ယႃႇပေႁႂ်ႈမီးတူဝ်ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၼႆႉ ပိူၼ်ႈဝႃႈ ယႃႇပေမီးလႃးလႃးၼႃႇ၊ ယႃႇပေမီးလႃးလႃးၼႆႉ တူဝ်ၸိူဝ်းၼႆႉၶႃႈ။ 1221 ၼႃႇ ပိူၼ်ႈႁၵ်ႉ တၢင်းႁၵ်ႉဢမ်ႇလီ ၽူဝ်ၵေႃႈဢမ်ႇႁၵ်ႉမေး မေးၵေႃႈဢမ်ႇႁၵ်ႉၽူဝ် လုၵ်ႈၵေႃႈဢမ်ႇႁၵ်ႉမႄႈ လုၵ်ႈၵေႃႈဢမ်ႇႁၵ်ႉပေႃႈ ပေႃႈၵေႃႈဢမ်ႇႁၵ်ႉလုၵ်ႈ ပေႃႈၵေႃႈဢမ်ႇႁၵ်ႉမႄႈ ႁႂ်ႈၼႆ။ မၢႆၽူင်း 1221 ၼႆႉ ၽူဝ်မေးၵေႃႈဢမ်ႇႁၵ်ႉၵၼ် ၸူႉၵေႃႈဢမ်ႇႁၵ်ႉၵၼ် ပီႈၼွင်ႉၵေႃႈဢမ်ႇႁၵ်ႉၵၼ်ၼႃႇ ပိူၼ်ႈၸင်းၼႃႇ။ 1221 ၼႆႉ ပိူၼ်ႈၸင်းၼႃႇ ဢမ်ႇလီၸႂ်ႉလႃးလႃး တၢင်းႁၵ်ႉဢမ်ႇလီ ပိူၼ်ႈၸင်း ၵႂႃႇတၢင်းလႂ်ၵေႃႈပိူၼ်ႈၸင်း ၵႂႃႇၼႂ်းပွႆးၼႂ်းလၢမ်း ၵႂႃႇၼႂ်းၵႄႈၵူၼ်းၼမ်ၵေႃႈ ပိူၼ်ႈလၢတ်ႈထိုင်ၸိုဝ်ႈ ဢၢႆႈၼႆႉဢမ်ႇလီ ဢီႈၼၼ်ႉဢမ်ႇလီၼႆ ပိူၼ်ႈၸင်းၼႃႇ။ 1221 ၼႆႉ ပိူၼ်ႈၸင်းၼႃႇ။ 2772 ၼႃႇ၊ 2772 ၼႆႉ ၽၢၼ်ငိုၼ်းၼႃႇ၊ ၽၢၼ်ငိုၼ်းၼႃႇ၊ မၼ်းမီးငိုၼ်းၼႃႇ။ 1881 ၺႃးပႅတ်ႉ ၺႃးလႅၼ် ၺႃးၵဝ်းၼေႃႈ၊ ၺႃးလႅၼ် ၺႃးပႅတ်ႉၼႃႇ၊ ၺႃးပိူၼ်ႈလႅၼ် ၺႃးပိူၼ်ႈမၢပ်ႇပိူၼ်ႈမႂ်ၼႃႇ၊ လႆႈလူႉလႆႈသုမ်းၼႃႇ။ 3773 ၼႃႇ ၺႃးၽေးၼမ်ၼႃႇ။ ၶီႇၵႃးၵေႃႈ ၺႃးၵႃးၽႃႇ၊ ၶီႇလူတ်ႉၵေႃႈ ၺႃးလူတ်ႉၽႃႇၼႃႇ။ ၽေးၼမ်ၼႃႇ၊ ပႃႇတၢင်းလႂ်ၵေႃႈ မီးၽေးဢႃႈ၊ 3773 ၼႆႉၼႃႇ။ 6776 ဢၼ်ၼႆႉ မူၺ်ႉလူင်ၶႃႈၼေႃႈ။ 6776 ၼႆႉ ပဵၼ်မူၺ်ႉလူင်၊ မူၺ်ႉၵူႈမဵဝ်းဢၼ်ၼႆႉ မီးငိုၼ်းမီးၶမ်းၵေႃႈသဵင်ႈ၊ မီးၽူဝ်မေးၵေႃႈ လႆႈယူႇၵေႃႉတီႈ၊ မီးတၢင်းႁၵ်ႉၵေႃႈ ဢမ်ႇလီၼႃႇ။ ဢၼ်ၼႆႉ ပွင်ႇဝႃႈ ၸိူဝ်းဢမ်ႇလီၶႃႈၼေႃႈ။ ဢၼ်တီႈဢမ်ႇလီၵေႃႈ ယႃႇပေၸႂ်ႉၶႃႈ၊ ပေႃႈမႄႈပီႈၼွင်ႉႁဝ်းၶဝ် ယႃႇပေၸႂ်ႉလႃးလႃးၼႃႇ။ ႁႂ်ႈမေႃႁၵ်ႉတူဝ်ၵဝ်ႇၼေႃႈ၊ ႁႂ်ႈမေႃလုမ်းလႃးတူဝ်ၵဝ်ႇ။ မၢႆၽူင်းဢၼ်တီႈဢမ်ႇလီၼၼ်ႉ မၢႆၽူင်းမဵဝ်းဢမ်ႇလီၼၼ်ႉ ယႃႇပေၸႂ်ႉလႃးလႃး။ မၢႆၽူင်းၸၢတ်ႈတီႈဢမ်ႇလီၵေႃႈ 1221 ၼႃႇ၊ တၢင်းႁၵ်ႉဢမ်ႇလီၼႃႇ၊ ၽႂ်ဢမ်ႇႁၵ်ႉၼႃႇ၊ ၽႂ်ဢမ်ႇႁၵ်ႉ ၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇႁၵ်ႉၼႃႇ။ 1221 ၼႆႉ ပိူၼ်ႈဢမ်ႇႁၵ်ႉ၊ 1221 ၼႃႇ။ ယႃႇပေႁႂ်ႈမီးၼႂ်းမၢႆၽူင်း။ ပေႃးမီး 1221 ၼႆႉ တႆးၵေႃႉၵေႃႈ ပိူၼ်ႈဢမ်ႇႁၵ်ႉ၊ ပေႃႈမႄႈၵေႃႈဢမ်ႇႁၵ်ႉ၊ ပီႈၼွင်ႉၵေႃႈဢမ်ႇႁၵ်ႉ၊ ၽူဝ်မေးၵၼ်ၵေႃႈ ဢမ်ႇႁၵ်ႉၵၼ်ဝႃႈၼႃႇ။ တၢင်းႁၵ်ႉၼႆႉ မၼ်းတိုၼ်းဢမ်ႇမီး။ ၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇႁၵ်ႉဢမ်ႇပႅင်းႁဝ်းၼႃႇ။ မီးတႄႉၵူၼ်းၸင်း မီးတႄႉၵူၼ်းလၢတ်ႈထိုင်ၸိုဝ်ႈၼႃႇ။ ၵေႃႈဝႃႈ 1221 ၼႆႉ ယႃႇပေမီးလႃးလႃး။ ပေႃးၽႂ်မီးၵေႃႈ ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉၼႃႇ ၼႃႇ။ 1221 ၼႆႉ ယႃႇပေၸႂ်ႉ၊ ပိူၼ်ႈဢမ်ႇႁၵ်ႉၼႃႇ၊ ပိူၼ်ႈၸင်းၼႃႇ၊ ပိူၼ်ႈဢမ်ႇႁၵ်ႉ။ 2772 ဢၼ်ၼႆႉ မၼ်းဢမ်ႇမီးငိုၼ်း၊ ၸႂ်ႉပဵၼ်ပီ 2 ပီ 3 ပီ 5 ပီ 6 ပီ 10 ပီ မၼ်းဢမ်ႇမီးငိုၼ်းႁႂ်ႈပွၵ်ႈၼႃႇ။ ႁႃလႆႈမႃးၵေႃႈသဵင်ႈၶိုၼ်း၊ ႁႃလႆႈမႃးၵေႃႈသဵင်ႈၵႂႃႇ၊ ႁႃလႆႈမႃး ႁဵတ်းလႆႈမႃး ႁွမ်လႆႈမႃး ၸူႉလႆႈမႃး ၶိုၼ်းသဵင်ႈၵႂႃႇ၊ မၼ်းသဵင်ႈၵႂႃႇတိၵ်းတိၵ်းဢေႃႈ။ 2772 ၼႆႉ ပိူၼ်ႈႁွင်ႉဝႃႈ ၽၢၼ်ငိုၼ်းၽၢၼ်ၶမ်းဢႃႈၼႃႇ။ ယႃႇပေၸႂ်ႉလႃးလႃး၊ 2772 ၼႆႉ မၼ်းၽၢၼ်ၼႃႇ၊ ၽၢၼ်ငိုၼ်းၽၢၼ်ၶမ်းၼႃႇ။ ၵႃႈၶႂ်ႈၵျႃႉ ၵႃႈၶႂ်ႈလႅတ်း ၵႃႈၶႂ်ႈႁႃငိုၼ်းလႅတ်းဢႃႈ ႁဵၼ်းမႃးသုင်သုင်ၵေႃႈ တင်းပဵၼ်ၵူၼ်းၽၢၼ်ဢေႃႈ။ 2772 ၼႆႉ ယႃႇပေၸႂ်ႉလႃးလႃးၼေႃႈ၊ ယႃႇပေၸႂ်ႉၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၼႃႇ။ ၽူႈထွမ်ႇငိၼ်းၶဝ် ယႃႇပေၸႂ်ႉ 2772 ၼႃႇ၊ 2772 ၼႆႉ ယႃႇပေၸႂ်ႉၼေႃႈ။ ပေႃးမီးၵေႃႈ ဢဝ်ပႅတ်ႈႁႂ်ႈၼႃႇ။ 1881 ၼႃႇ၊ 1881 ၼႆႉ ၺႃးပိူၼ်ႈလႅၼ် ၺႃးပိူၼ်ႈၵဝ်း ၺႃးပိူၼ်ႈပႅတ်ႉလႅၼ် ပိူၼ်ႈၵူႈဢမ်ႇတႅၼ်း ပိူၼ်ႈတေပၼ် ပိူၼ်ႈဢမ်ႇပၼ် ၵႂႃႇႁဵတ်းၵၢၼ်ၵႃႈလႂ်ၵေႃႈ ၺႃးၵူၼ်းၵဝ်း ၺႃးၵူၼ်းပႅတ်ႉၵူၼ်းလႅၼ်ၼႃႇ။ 1881 ၼႆႉ မၼ်းဢမ်ႇလီၼႃႇ။ ၸၢင်ႈလႆႈၶိုၼ်ႈလုမ်းၶိုၼ်ႈသၢၼ်ၼႃႇ၊ ၶိုၼ်ႈလုမ်းတြႃးၵေႃႈ ႁဝ်းၵေႃႈၵၢၼ်ႉပိူၼ်ႈ သုမ်းပိူၼ်ႈႁႂ်ႈၼႃႇ။ 3773 ဢၼ်ၼႆႉ သၢမ်ၼႆႉ မီးၽေးၼမ်ၼႃႇ၊ မီးၽေးၼမ်ၼႃႇ။ ႁဵတ်းၵၢၼ်ၵေႃႈ ပိူၼ်ႈဢမ်ႇဢဵတ်းလူႁဝ်း၊ ႁဝ်းယၢပ်ႇ ႁဝ်းတုၵ်ႉ ပိူၼ်ႈၵေႃႈဢမ်ႇႁၼ်ႁဝ်း၊ ပိူၼ်ႈဢမ်ႇဢဵတ်းလူႁဝ်းၼႃႇ။ ၶီႇၵႃးၵေႃႈ ၺႃးၵႃးၽႃႇ၊ ၶီႇလူတ်ႉၵေႃႈ ၺႃးလူတ်ႉၽႃႇ။ ၵႂႃႇတၢင်းလႂ်ၵေႃႈ မီးၽေးၼမ်ၼႃႇ။ ႁဵတ်းၵၢၼ်ၵေႃႈ ၵႆႉၸဵပ်း ၵႆႉလိူတ်ႈဢွၵ်ႇၼႃႇ။ ႁဵတ်းပၢႆးမၢၵ်ႈမီးၵေႃႈ မၼ်းဢမ်ႇဢွင်ႇ မၼ်းဢမ်ႇဢွင်ႇ။ ပိူၼ်ႈဝႃႈ ၼူၵ်ႉပိၵ်ႇႁၵ်းၼႆဝႃႇၼႃႇ၊ ၼူၵ်ႉပိၵ်ႇႁၵ်း။ ပေႃးဝႃႈ 3773 ၼႆႉ ႁၵ်းပႅတ်ႈဢႃႈၼႃႇ၊ ဢမ်ႇလီၸႂ်ႉၼႃႇ။ 3773 ၼႆႉ ယႃႇပေၸႂ်ႉလႃးလႃးၼႃႇ၊ မၼ်းပဵၼ်တူဝ်ၵၼ်ၼၼ်ႉ ဢမ်ႇလီ။ 3773 ၼႆႉ ယႃႇပေၸႂ်ႉ။ ပေႃးမီးၵေႃႈ ပႅတ်ႈႁႂ်ႈၼႃႇ။ ၼႂ်းမၢႆၽူင်းၸဝ်ႈၵဝ်ႇၼၼ်ႉ 3773 ၼႆႉ မၼ်းဢမ်ႇလီၼႃႇ၊ မၼ်းတုၵ်ႉၶ ၺႃးၽေးၼမ် မီးၽေးၼမ်ၼႃႇၼေႃႈ။ မီးဢၼ်ႇတရၢႆႇၼမ်ၼႃႇ၊ ယႃႇပေၸႂ်ႉၼႃႇ။ 3773 ၼႆႉ ယႃႇပေၸႂ်ႉလႃးလႃး၊ ပေႃးမီးၵေႃႈ ဢဝ်ပႅတ်ႈႁႂ်ႈၼႃႇ။ 6776၊ 6776 ၼႆႉ မူၺ်ႉလူင်ၶႃႈ၊ မူၺ်ႉလူင်ၶႃႈ။ 6776 ၼႆႉ ယႃႇပေၸႂ်ႉလႃးလႃးၶႃႈ။ 6776 ၼႆႉ ၽူဝ်မေးၵၼ်ၵေႃႈ လႆႈၽၢတ်ႇၵၼ်၊ လႆႈယူႇၵေႃႉတီႈၵေႃႉတၢင်း၊ ႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ဢမ်ႇဢွင်ႇ။ ပေႃးႁဵတ်းၶိုၼ်ႈမႃးၵေႃႈ ၶိုၼ်းမီးဢၼ်ပင်းၵႂႃႇလူးၵႂႃႇၼႃႇ။ 6776 ၼႆႉ ပိူၼ်ႈဝႃႈ မူၺ်ႉလူင်ၼႃႇ၊ မူၺ်ႉလူင်။ မီးသင်ၵေႃႈ မူၺ်ႉၵူႈမဵဝ်း၊ မီးၵႃးၵေႃႈ လႆႈၶၢႆ၊ မီးလူတ်ႉၵေႃႈ လႆႈၶၢႆ၊ မီးၽူဝ်မီးမေးၵေႃႈ လႆႈၽၢတ်ႇၵၼ် လႆႈပႅတ်ႈၵၼ် လႆႈယူႇၵေႃႉတီႈၵေႃႉတၢင်းၼႃႇ။ တၢင်းႁၵ်ႉၵေႃႈ ဢမ်ႇလီ၊ ၵၢၼ်ငိုၼ်းၵေႃႈ ဢမ်ႇလီ၊ ၼႃႈတီႈၵၢၼ်ငၢၼ်းၵေႃႈ ဢမ်ႇလီ၊ ပၢႆးယူႇလီၵေႃႈ ဢမ်ႇလီၼႃႇ။ မၢင်ၵေႃႉ ဢမ်ႇတၼ်းတၢႆၵေႃႈ တၢႆပႅတ်ႈ တဵမ်ၸဝ်ႉတဵမ်ၸဵဝ်းၼႃႇ။ 6776 ၼႆႉ ယႃႇပေၸႂ်ႉၶႃႈၼေႃႈ။ ဢၼ်ၼႆႉပဵၼ်ဢၼ်တီႈဢမ်ႇလီၸႂ်ႉၼေႃႈ၊ မၼ်းဢမ်ႇလီၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ တူဝ်ၵၼ်ၼၼ်ႉၼႆႉ မၼ်းမီးတီႈပွင်ႇၵူႈတူဝ်ၼႃႇ။ တူဝ်ၵၼ်ၼၼ်ႉၼႆႉ မၼ်းမီးႁႅင်းၼႃႇ။ မိူဝ်ႈၼႆႉၼႆႉ ဢဝ်ဢၼ်တူဝ်တီႈလီလီမႃးတွၼ်ႈၼႃႇ။ မၢင်ၵေႃႉၼႆႉ ၸႂ်ႉၽူင်းပဵၼ်လၢႆပီယဝ်ႉၵေႃႈ ဢမ်ႇမီးငိုၼ်းၼႃႇ။ ပေႃးဝႃႈ မၢႆၽူင်းၶဝ်ၼၼ်ႉ မၼ်းဢမ်ႇမီးငိုၼ်း၊ မၢႆၽူင်းဢမ်ႇမီးငိုၼ်းၼႃႇ။ ပေႃးဝႃႈ မၢႆၽူင်းၼႆႉ လူဝ်ႇၸႂ်ႉဢၼ်မီးငိုၼ်းၶႃႈ။ ၸိူဝ်းၼႆႉၼႆႉ ပဵၼ်မၢႆၽူင်းမီးငိုၼ်းၶႃႈၼႃႇ။ ၼႃႇ တူၺ်းဝႆႉႁေ တႅမ်ႈႁေ ၵႂႃႇသိုဝ်ႉၸိူင်ႉၼႆၸႂ်ႉၶႃႈၼေႃႈ။ ပေႃးယူႇမိူင်းတႆးၵေႃႈ ၵႂႃႇသိုဝ်ႉၼႂ်းဝဵင်းလူင်ၼႃႇ၊ ၵႂႃႇသိုဝ်ႉယၢင်ႇၵုင်ႇပုၼ်ႉၼႃႇ၊ ၼႃႇ ၵႂႃႇသိုဝ်ႉတီႈမိူင်းလူင်မႃးၸႂ်ႉ၊ သိုဝ်ႉၸိူဝ်းၼႆႉမႃးၸႂ်ႉၶႃႈၼေႃႈ။ ၸိူဝ်းၼႆႉၼႆႉ မီးငိုၼ်းၼမ် ပဵၼ်သထေးၼႆႉ၊ မၢႆၽူင်းသထေး မၢႆၽူင်းမီးငိုၼ်းၼမ်ၶႃႈ။ မၢႆၽူင်းမီးငိုၼ်းၼမ် 8789 878 7895 7899 789 82899။ ၸိူဝ်းၼႆႉ မၢႆၽူင်းသထေး မၢႆၽူင်းမီးငိုၼ်းၼမ်ၼႃႇ။ ပေႃးၸႂ်ႉၼႆ တင်ႈတႄႇ 1 လိူၼ် ၵႂႃႇတၢင်းၼႃႈၼႆႉ ပဵၼ်သထေး၊ 5 လိူၼ် 6 လိူၼ်ၼႆႉ ပဵၼ်သထေးၵမ်းလဵဝ်ၼႃႇ။ လပ်ႉလွင်းပဵၼ်သထေးတႄႉတႄႉၼႃႇ၊ ဢႃႇမၶၢမ်ႇၼႃႇ၊ ဢႃႇမၶၢမ်ႇ။ ပေႃးဝႃႈ သူၸဝ်ႈၸႂ်ႉမၢႆၽူင်း ၸိူင်ႉလုင်းသြႃႇပၼ်ၼႆႉ သူပဵၼ်သထေးၼႃႇ။ ၸႂ်ႉၸိူင်ႉၼႆၼႃႇ၊ ၵႂႃႇသိုဝ်ႉၸိူင်ႉၼႆၸႂ်ႉၼႃႇ။ ၼႃႇ သိုဝ်ႉၸိူင်ႉၼႆၸႂ်ႉ ပဵၼ်သထေး။ 878 289 8789 56 8789 699 8789 6899 878 9 699 8789 65 8789 56 8789 69 878 99။ ၸိူဝ်းၼႆႉၼႆႉ မၢႆၽူင်းသထေး မၢႆၽူင်းမီးငိုၼ်းၼမ်ၼႃႇ။ သိုဝ်ႉၸိူင်ႉၼႆၸႂ်ႉၼႃႇ၊ သိုဝ်ႉၸိူင်ႉၼႆၸႂ်ႉၼႆႉ ပဵၼ်သထေး။ တူဝ်ဢၼ်ႁၢမ်ႈၼၼ်ႉ တူဝ်ဢၼ်တီႈဝႃႈႁၢမ်ႈၸႂ်ႉၼၼ်ႉ ယႃႇပေသိုဝ်ႉ။ တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈၼႆႉ တင်း 10 တူဝ်ၼႆႉ ႁႂ်ႈမၼ်းလီၵူႈတူဝ် ၵူႈတူဝ်ၼႃႇ။ 10 တူဝ်ၼႆႉ မီးသင်ၼႃႇ ပဵၼ်တူဝ်ၵႃႈၼၼ်ႉ ၵဝ်ႈတူဝ်။ ဢၼ်တူဝ်သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ တူဝ်သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးၸႂ်ႉမၢႆၽူင်းၼႆႉ တူဝ်သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးဝႃႈသုၼ်ၼႆႉ ႁဵတ်းႁႂ်ႈပဵၼ်ယေႃးၵႃႇၼမ် ပဵၼ်ငိုၼ်း ႁႃငိုၼ်းၼေႃႈ ငိုၼ်းႁူဝ်ႈ လႆႈမႃးၵေႃႈဢမ်ႇယူႇ ၸႂ်ၵေႃႈဢမ်ႇလီ ပဵၼ်ၵူၼ်းယွင်ႇၼႃႇ။ ပေႃးမီးသုၼ်ၼႆႉ သုၼ်ၼႆႉ ပေႃးၼမ်ၼႆႉၼႃႇ ပဵၼ်ၵူၼ်းယွင်ႇ ငိုၼ်းႁူဝ်ႈ ယေႃးၵႃႇၼမ် တၢင်းပဵၼ်ၼမ်ၼႃႇ ပဵၼ်ယေႃးၵႃႇၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ၊ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်မီးၼိုင်ႈတူဝ်ၵူၺ်းၶႃႈၼေႃႈ။ တွင်းဝႆႉၵူႈၵေႃႉၵူႈၵူၼ်းၶႃႈၼေႃႈ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးဝႃႈသုၼ်မီးတူဝ်လဵဝ်ၵေႃႈ လႄႈၵေႃႈ တူဝ်ၼပ်ႉၵေႃႈ မိူၼ်ၸိူင်ႉႁဝ်းၶႃႈ ၼႄမႃးၵႆႉၼၼ်ႉၼေႃႈ ႁဝ်းၶႃႈတေၶိုၼ်းဢၢၼ်ႇၼႄတင်းပဵၼ်ၼိုင်ႈၼႃႇ ႁႂ်ႈသူၸဝ်ႈလႆႈတႅမ်ႈဝႆႉ 87899 ၼႃႇ 87899 878969 878969 878965 ၼႃႇ 878965 8786899 8786899 8788956 8788956 87829 87829 87829 ၼႃႇ။ ဢၼ်ၼႆႉ သိုဝ်ႉၸိူင်ႉၼႆၸႂ်ႉၶႃႈၼႃႇ။ ပေႃးသိုဝ်ႉၸိူင်ႉၼႆၼႆ ပဵၼ်သထေး မီးငိုၼ်းၼမ်ၼႃႇ ႁဵတ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင်ၼႃႇ။ ၼင်ႇႁိုဝ်ႁဝ်းတေပဵၼ်သထေးၼႃႇ ႁဝ်းတေၸႂ်ႉမၢႆၽူင်းဢၼ်လီၶႃႈ။ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ၵမ်းၼႆႉ တႅမ်ႈဝႆႉထႅင်ႈၶႃႈ 828 99 82899 82899 8789 ၼေႃႈ၊ 8789၊ 8789၊ 87899၊ 87895 ၼႃႈ၊ 87895၊ 878၊ 878၊ 8789 ၼေႃႈ၊ 8789။ 168789၊ 168789၊ 168789၊ 1687895၊ 1687895၊ 1687899၊ 1687899၊ 1687828၊ 16878289၊ 168782895 ၼႃႈ။ ၼႆႉပိူၼ်ႈႁွင်ႉဝႃႈ မၢႆၽူင်း မီးငိုၼ်းမီးၶမ်းၼမ် ၼႆဝႃႈ။ မၢႆၽူင်း မီးငိုၼ်းမီးၶမ်းၼမ် ၼႃႈ၊ မၢႆၽူင်း မီးငိုၼ်းမီးၶမ်းၼမ်။ ပေႃးၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်းၶဝ် မိူဝ်ႈလဵဝ်ၼႆႉ ၵၢပ်ႈပၢၼ် ၶိုၼ်ႈယႂ်ႇမႂ်ႇသုင် သိုဝ်ႉၸၢၵ်ႈလၢတ်ႈၵူႈၵေႃႉ ၸဵမ်ယိင်းၸဵမ်ၸၢႆး ၸဵမ်ၼုမ်ႇၸဵမ်ထဝ်ႈ ၸႂ်ႉၸၢၵ်ႈလၢတ်ႈၼႃႈ။ ၸၢၵ်ႈလၢတ်ႈၼႆႉ ၼမ်ႇပၢတ်ႈမၼ်းၼႃႈ မၢႆၽူင်းၼႆႉ ပိူၼ်ႈႁွင်ႉ မၢႆၸၢၵ်ႈလၢတ်ႈၼႆႉ လူဝ်ႇလႆႈႁူႉတီႈပွင်ႇမၼ်းၶႃႈ။ ပေႃးႁူႉတီႈပွင်ႇမၼ်းၼႆ ႁႃငိုၼ်းၼႆၵေႃႈ လႆႈၼမ် ပဵၼ်သထေးလူင်ၶႃႈ။ ပေႃးတေၸႂ်ႉၽၢႆႇႁႂ်ႈယူႇလီၵိၼ်ဝၢၼ်ၼႆၵေႃႈ ယူႇလီၵိၼ်ဝၢၼ်ၶႃႈၼႃႈ။ ပေႃးတေၸႂ်ႉၽၢႆႇၵႂႃႇပိတ်းပလုင်းၼႆၵေႃႈ ၸႂ်ႉၽၢႆႇမီးႁႅင်း ႁႅင်းတူဝ်ၼႃႈ ၵႅၼ်ႇၶႅင်ၼႃႈ။ ပေႃးတေၸႂ်ႉၽၢႆႇႁဵၼ်းၼင်သိုဝ် သွၼ်လိၵ်ႈသွၼ်လၢႆး သွၼ်ပိင်ႇၺႃႇၼႆၵေႃႈ ၸႂ်ႉတူဝ်တီႈပိင်ႇၺႃႇၽၢႆၼႃႈ။ ပေႃးတေၸႂ်ႉၶႂ်ႈမီးငိုၼ်း ၶႂ်ႈပဵၼ်သထေးၼႆၵေႃႈ လူဝ်ႇၸႂ်ႉတူဝ်ဢၼ်မီးငိုၼ်းၶႃႈ။ မၢႆၽူင်းၼႆႉ လူဝ်ႇလႆႈၸႂ်ႉတူဝ်ဢၼ်မီးငိုၼ်းၼႃႈ။ မၢႆၽူင်းၵူႈၵေႃႉ ၵူႈၵေႃႉ လူဝ်ႇတူၺ်းၵူႈၵေႃႉ။ ၼႂ်းမၢႆၽူင်းၼႆႉ ပေႃးသူၸဝ်ႈၶႂ်ႈမီးငိုၼ်းၼႃႈ ပေႃးၶႂ်ႈမီးငိုၼ်းၼႆႉ ပႅတ်ႇ လူဝ်ႇလႆႈမီးၼိုင်ႈတူဝ် တီႈၵေႇသုတ်းၼႃႈ ပႅတ်ႇၼႆႉ 89 ၵေႃႈလႆႈ၊ 87 ၵေႃႈလႆႈ၊ 82 ၵေႃႈလႆႈၼေႃႈ၊ 878၊ 8789 ၼႃႈ၊ 828၊ 8289 ၼႃႈ၊ ပေႃး 89 ၼႃႈ၊ 8789 ၼႃႈ။ ပေႃး ပေႃႈမႄႈပီႈၼွင်ႉၶဝ် ၶႂ်ႈႁႂ်ႈလႆႈမၢႆၽူင်းလီလီၼႆႉ တေထူဝ်းမႃးထၢမ်ၼႃႈ။ ပေႃးထူဝ်းမႃးထၢမ်ၼႆ ၶႃႈတေလၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈၵႂႃႇသိုဝ်ႉႁင်းၵူၺ်းၵေႃႈလႆႈၼႃႈ။ ၶႂ်ႈၵႂႃႇသိုဝ်ႉမိူင်းလူင်တီႈယၢင်ႇၵုင်ႇ ႁႂ်ႈမႃးၸႂ်ႉၼႃႈ။ ၵႂႃႇသိုဝ်ႉၵူႈ လႆႈၵူႈတီႈၼႂ်းမိူင်းလူင်ၼၼ်ႉ ၵႂႃႇလိူၵ်ႈဢဝ် လိူၵ်ႈဢဝ်လီမႃးၸႂ်ႉ။ ပိူၼ်ႈၶၢႆ ပိူၼ်ႈ ႁဝ်းလူဝ်ႇမေႃလိူၵ်ႈၵၼ်ၼႃႈ၊ ႁဝ်းလူဝ်ႇမေႃလိူၵ်ႈႁႂ်ႈမႃးၸႂ်ႉ။ ႁဝ်းၶႂ်ႈလႆႈၽၢႆႇလႂ် ႁဝ်းၶႂ်ႈပဵၼ်သထေးၼႆၵေႃႈ ႁဝ်းသိုဝ်ႉမၢႆၽူင်းဢၼ်မီးငိုၼ်းမႃးၼေႃႈ။ ႁဝ်းၶႂ်ႈလႆႈၽၢႆႇလႂ် ႁဝ်းၵေႃႈလူဝ်ႇမေႃလိူၵ်ႈဢဝ်ဝႆႉ ပိူၼ်ႈၶၢႆၼႃႈ။ ၼင်ႇႁိုဝ်ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈမီးငိုၼ်းၼမ်ၼမ်ၼႃႈ၊ ႁႂ်ႈမီးငိုၼ်းၼမ်ၵူႈၵေႃႉၵူႈၵူၼ်း၊ ႁႂ်ႈပဵၼ်သထေးလူင်ၵူႈၵေႃႉၵူႈၵူၼ်း။ မိူဝ်ႈၼႆႉ ၶွင်တွၼ်ႈၼႂ်းပီမႂ်ႇတႆးပီၼႆႉၼႃႈ၊ မိူဝ်ႈၼႆႉဢွၵ်ႇမႃး တွၼ်ႈပၼ်မၢႆၽူင်းသထေးလူင်၊ မၢႆၽူင်းမီးငိုၼ်း၊ မၢႆၽူင်းမီးငိုၼ်းမီးၶမ်းၼမ်ၼႃႈ။ ယဝ်ႉၵေႃႈ ဢၼ်တီႈမၢႆၽူင်း ဢၼ်ပိူၼ်ႈၸိူဝ်း ပိူၼ်ႈႁၢမ်ႈၸႂ်ႉၼၼ်ႉၵေႃႈ ယႃႇပေၸႂ်ႉလႃးလႃးၼေႃႈ။ ဢၼ်ပိူၼ်ႈႁၢမ်ႈၸႂ်ႉၵေႃႈ မီးယူႇသၢမ်ၵူႈသီႇၵူႈၼၼ်ႉၼႃႈ ၼႃႈ။ 1221 တၢင်းႁၵ်ႉဢမ်ႇလီ ယႃႇပေၸႂ်ႉၼေႃႈ။ 1221 ၼႆႉ ယႃႇပေၸႂ်ႉၼႃႈ၊ မၼ်းဢမ်ႇလီ တၢင်းႁၵ်ႉဢမ်ႇလီ ပိူၼ်ႈၸင်းႁဝ်း။ 2772 ဢၼ်ၼႆႉၵေႃႈ ၽၢၼ်ငိုၼ်းၽၢၼ်ၶမ်းၼႃႈ ၼႃႈ။ ၽၢၼ်ငိုၼ်းၽၢၼ်ၶမ်းၼႆႉ ၽႂ်ၵေႃႈဢမ်ႇၶႂ်ႈလႆႈယူႇ ႁႃႉ။ ပေႃႈမႄႈပီႈၼွင်ႉၶဝ် 2772 ၼႆႉ ၽၢၼ်ငိုၼ်းၽၢၼ်ၶမ်းၼႆႉၼႃႈ ဢထိပ်ႉပႄႇမၼ်းၼၼ်ႉၼႃႈ ယႃႇပေၸႂ်ႉၼႃႈ လီၼႃႈ။ 1881 ၼႆႉၵေႃႈ ၺႃးလႅၼ်ၺႃးၵဝ်းၼႃႈ ၺႃးပႅတ်ႉၺႃးလႅၼ်ၼႃႈ 1881 ၵေႃႈ ယႃႇပေၸႂ်ႉၼႃႈ။ 6776 ဢၼ်ၼႆႉၵေႃႈ ပိူၼ်ႈၵူဝ်ၼႃႈ ပိူၼ်ႈဝႃႈ မူၺ်ႉလူင်ဢႃႈ မူၺ်ႉလူင်ၼႆႉၵေႃႈ ၽေးၼမ်ၼႃႇ ၼွင်ႉတႃႉ ၸူဝ်ႈတိင်ႇမူၺ်ႉၵူႈမဵဝ်းၼႃႈ ၽႂ်ၵေႃႈဢမ်ႇၶႂ်ႈလႆႈယူႇ ဢမ်ႇၶႂ်ႈလႆႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈႁူႉတီႈပွင်ႇ ပေႃးတေၸႂ်ႉ 3773 ၼႆႉၵေႃႈ ၽေးၼမ်ၼႃႇ ၼႆႉၼႃႇ ၽေးၼမ်။ ပေႃးၽေးၼမ်ၼႆ ၸွင်ႇၸိူၵ်ႈၶႃႈၼႄႇ။ ၽႂ်ဢမ်ႇၸိူၵ်ႈ ပိူၼ်ႈဢမ်ႇၸိူၵ်ႈၶႂ်ႈၵေႃႈၼႃႇ ၽေးၼမ်ၼႆႉ။ ၽႂ်ၵေႃႈၶႂ်ႈမီးငိုၼ်း ၽႂ်ၵေႃႈၶႂ်ႈမီးမဵတ်ႉတႃႇ ၽႂ်ၵေႃႈၶႂ်ႈမီးတၢင်းသိူဝ်းၸႂ်ၼႃႇ ၼႃႇ တၢင်းသိူဝ်းၸႂ်ၼႆႉ လူဝ်ႇလႆႈမီးၼႃႇ။ ၼႂ်းမၢႆၽူင်းၼႆႉ ပိူၼ်ႈဝႆႉသၢမ်တွၼ်ႈၼႃႇ။ တွၼ်ႈထီႉၼိုင်ႈ ပိူၼ်ႈဝႃႈ တူဝ်ၼႃႇ။ တွၼ်ႈၼႂ်းၵၢင် ပိူၼ်ႈဝႃႈ ႁူဝ်ၸႂ်ၼႃႇ ၼႃႇ။ တွၼ်ႈတၢင်းပၢႆ ပိူၼ်ႈဝႃႈ သူပ်းၼႃႇ။ တင်းတူဝ် တင်းႁူဝ်ၸႂ် သၢမ်တွၼ်ႈၼႆႉ ႁႂ်ႈမၼ်းလီၵူႈတူဝ် ႁႂ်ႈမၼ်းပဵၼ်တူဝ်ၼပ်ႉဢၼ်မႅၼ်ႈၵၼ်ၵူႈတူဝ်ၼႃႇ။ တူဝ်ၼပ်ႉၼႆႉ တူၺ်းႁႂ်ႈပဵၼ်ၵူႈ ပဵၼ်ၵူႈဢႃႈ။ တူဝ်ၼပ်ႉမၼ်းမီးဢထိပ်ႉပႄႇမၼ်းၼႃႇ။ ၵူႈတူဝ် ၵူႈတူဝ်ၼႆႉ မီးဢထိပ်ႉပႄႇဢႃႈ ၼႃႇ။ ပေႃးတူဝ်လႂ်တူဝ်ၼၼ်ႉၼႆႉ လီၵူႈတူဝ်ၼႃႇ။ တႄႉၵေႃႈ ပေႃးၵႂႃႇလေႃးထႅင်ႈ ပွင်းသႂ်ႇထႅင်ႈၼၼ်ႉၵေႃႈ မၼ်းမိူၼ်ၸိူင်ႉထုင်းၸၢမ်တႆးႁဝ်းဝႃႈ ဝၼ်းၼႆႉတင်းဝၼ်းၼႆႉ ၸွင်ႇမႅၼ်ႈၵၼ်ႁႃႉၼႆ ၼႃႇ။ ပူႇသြႃႇတႆးၶဝ်ၼႆႉ ႁူႉၼႃႇ။ ပူႇသြႃႇတႆး ပူႇသြႃႇတႆး ဢၼ်တႆႈတဵၼ်းတႆႈဢၢင်းၼၼ်ႉ တူၺ်းပေႇတၢင်ႇၸိူဝ်းၼၼ်ႉ ၶဝ်ႁူႉၵႄႈ ၼၼ်ႉ ၶဝ်ႁူႉ။ ဝၼ်းၼႆႉတင်းဝၼ်းၼႆႉ ၸွင်ႇမႅၼ်ႈၵၼ်ႁႃႉ သြႃႇၼႆ ၵေႃႈထၢမ်ၶဝ်ဝႃႈ ၶဝ်ႁူႉၼၼ်ႉၼႃႇ။ ႁူႉၼႃႇ ပူႇသြႃႇတႆးၶဝ်ၼၼ်ႉ ၶဝ်ႁူႉ။ ဢဝ်ပိင်ႇၺႃႇပူႇသြႃႇတႆးၶဝ်ၼၼ်ႉၼႃႇ မႃးၸႂ်ႉ ပေႃးဝႃႈ 8 7 8 ၼႆႉ ႁႅင်းလႄႈမႅၼ်ႈၵၼ်ၼႆႉၼႃႇ။ 8 ၼႆႉ မၼ်းပဵၼ်တူဝ်ယႃႇႁူႉၶႃႈ တူဝ်ယႃႇႁူႉ။ 7 ၼႆႉ မၼ်းပဵၼ်ဝၼ်းသဝ်ၶႃႈၼႃႇ ဝၼ်းသဝ်။ ဝၼ်းသဝ်ၼႆႉ ပဵၼ်ၼၵႃးၼေႃႈ။ ဝၼ်းသဝ်ႁႂ်ႈတင်းဝၼ်းယႃႇႁူႉၼႆႉ ပေႃးမႃးယူႇၸွမ်းၵၼ်ၼႆႉ ပဵၼ်သထေးလူင်ၼႆႉ ၸင်ႇလႆႈ ၵူၼ်းၵူႈၵေႃႉ ႁႂ်ႈသိုဝ်ႉ 8 7 8 9 ၼႃႇ။ 8 7 8 9 ၼႆႉ သိုဝ်ႉၶႃႈလႃႈၼႃႇ။ ၵႃႈၵေႃႈသိုဝ်ႉ 8 7 8 9 ၼႆႉ သူၸဝ်ႈသိုဝ်ႉၸႂ်ႉလႃႈ တိုၼ်းပဵၼ်သထေးၶႃႈ။ ပဵၼ်သထေးတႄႉတႄႉၼၼ်ႉ 8 7 8 9 ၼႃႇ 8 7 8 9 9 ၼႃႇ။ မၢႆၽူင်းတွၼ်ႈတႃႇပီမႂ်ႇၼႆႉ သူၸဝ်ႈသိုဝ်ႉၶႃႈလႃႈၼႃႇ သိုဝ်ႉၵူႈၵေႃႉလႄႈ ၵူၼ်းယိင်းၵူၼ်းၸၢႆး ၸႂ်ႉလႆႈမိူၼ်ၵၼ်ၶႃႈ။ မီးငိုၼ်းႁႂ်ႈ ပီတေမႃး ပေႃးႁဝ်းၶိုၼ်းမႃးႁူပ်ႉၵၼ်ထႅင်ႈၼႆ သူၸဝ်ႈတေသိုပ်ႇၽူင်းမႃးလၢတ်ႈလုင်းသြႃႇဝႃႈ ဢူဝ်ႈ ပီၼႆႉႁဝ်းမီးငိုၼ်းၼမ်ဢိူဝ်ႈ၊ ပီၼႆႉႁဝ်းမီးငိုၼ်းၼမ်ဢိူဝ်ႈ။ ၽႂ်ၽႂ်ၵေႃႈလၢတ်ႈၸိူင်ႉၼၼ်ၼႃႇ၊ ငိုၼ်းၼႆႉတူဝ်ႈမႃးၵူႈဝၼ်း ၵူႈလိူၼ် ၵူႈပီဢိူဝ်ႈ ၼႃႇ။ ၼင်ႇႁိုဝ်တေပဵၼ်သထေးလူင် ၼင်ႇႁိုဝ်တေပဵၼ်ငိုၼ်းတူဝ်ႈမႃး ၶမ်းတူဝ်ႈမႃးၼၼ်ႉ ႁႂ်ႈဢွၼ်ၵၼ်ၵႂႃႇသိုဝ်ႉၸႂ်ႉမၢႆၽူင်းၸႃႉလီၼႃႇ။ မၢႆၽူင်းၼႆႉ ၸႂ်ႉဢၼ်လီၼႃႇ၊ 8 7 8 9 ၼႃႇ ၸႂ်ႈမႃးၼႃႇ၊ 8 7 8 9၊ 8 7 8 9 9 ၼႃႇ၊ 8 7 8 9 9။ ဢၼ်ၼႆႉ ပိူၼ်ႈလူဝ်ႇၵႄႈ 168 789၊ 168 789 ၼႃႇ၊ 168 789၊ 168 7895၊ 168 7899၊ 168 7899 ၼႃႇ။ ပေႃးဝႃႈတီႈပွင်ႇဝႃႈ ဢထိပ်ႉပႄႇၼႆႉ ၼိုင်ႈၼႆႉပဵၼ်တႃဝၼ်းၼႃႇ၊ ၼိုင်ႈၼႆႉပဵၼ်ထီႉၼိုင်ႈ ပဵၼ်ၼမ်ႇပၢတ်ႈၼိုင်ႈ ပဵၼ်ထီႉၼိုင်ႈၼႃႇ ႁႃႉ ပဵၼ်ထီႉၼိုင်ႈ။ ၵႂၢမ်းတႆးၼႆႉ ပေႃးပိူၼ်ႈထၢမ်ဝႃႈ ၼႂ်းဝၢၼ်ႈၼႆႉ ၽႂ်လႂ် သထေးထီႉၼိုင်ႈၼႆႉ ပဵၼ်ၽႂ်ၼႃႇ ၼႃႇ။ သထေးထီႉၼိုင်ႈၵေႃႈ ပဵၼ်တူဝ်သူၸဝ်ႈၼၼ်ႉလႄႈၼႃႇ။ ပေႃးသူၸဝ်ႈၸႂ်ႉမၢႆၽူင်းၸိူဝ်းၼႆႉၼႆႉ သူၸဝ်ႈပဵၼ်သထေးထီႉၼိုင်ႈ ၼႃႇ။ ပေႃးသူၸဝ်ႈသိုဝ်ႉမၢႆၽူင်း မိူၼ်လုင်းသြႃႇလၢတ်ႈၼႆႉ သူၸဝ်ႈၼၼ်ႉၼႃႇ ပဵၼ်သထေးထီႉၼိုင်ႈၵမ်းလဵဝ် သထေးလူင်ၼၼ်ႉ ၼႃႇ။ သိုဝ်ႉႁႂ်ႈလႆႈၼႃႇ 168 789 ၼႃႇ၊ 168 789 သိုဝ်ႉဝႆႉလႃႈ ပဵၼ်သထေးၼႆႉ 168 7895၊ 168 7896၊ 168 7899 ၼႃႇ။ ၼိုင်ႈ ပွင်ႇဝႃႈပဵၼ်ထီႉၼိုင်ႈ၊ ႁူၵ်း ပွင်ႇဝႃႈႁဵတ်းသင်ၵေႃႈငၢႆႈၵူႈမဵဝ်း၊ ႁဵတ်းသင်ၵေႃႈလီၵူႈမဵဝ်း၊ ႁဵတ်းသင်ၵေႃႈၵျေႃႇၵူႈမဵဝ်း၊ ႁဵတ်းသင်ၵေႃႈငၢႆႈၵူႈမဵဝ်းၼႃႇ ႁူၵ်းၼႆႉ။ ပႅတ်ႇ ပွင်ႇဝႃႈသထေးၼႃႇ၊ ပႅတ်ႇ ပွင်ႇဝႃႈသထေး၊ ပႅတ်ႇၼႆႉ ပွင်ႇဝႃႈသထေးၼေႃႈ။ မႃးထွမ်ႇထႅင်ႈၵမ်းၼေႃႈ။ 168 789၊ 168 789 ၼႃႇ၊ 168 7895၊ 168 7895၊ 168 7895။ ဢူဝ်ႈ ၶႅမ်ႉတႄႉတႄႉၼႆႉ သူၸဝ်ႈသိုဝ်ႉလႃႈ၊ ယူႇမိူင်းလႂ်ၵေႃႈသိုဝ်ႉလႆႈ၊ ယူႇလႆႈၼႂ်းၵမ်ႇၽႃႇၼႆႉ သူၸဝ်ႈယူႇမိူင်းလႂ်ၵေႃႈသိုဝ်ႉၸႂ်ႉလႃႈ။ ၼမ်ႇပၢတ်ႈၽူင်းၸိူဝ်းၼႆႉ ပေႃးသူၸဝ်ႈၼႆႉ ပေႃးသူၸဝ်ႈၸႂ်ႉၼႆ သူၸဝ်ႈပဵၼ်သထေး ၼႆႉ ပဵၼ်သထေးလူင်။ 168 7899၊ 1687899 ၼႃႈ၊ 1687899၊ 1687895၊ 1687896။ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ ၶွင်တွၼ်ႈပီမႂ်ႇ ၼႂ်းပီၼႆႉ မိူဝ်ႈၼႆႉႁူပ်ႉၵၼ် ဢဝ်မၢႆၽူင်းသထေး မၢႆၽူင်းမီးငိုၼ်းမီးၶမ်းၼမ် မႃးတွၼ်ႈပၼ်သူၸဝ်ႈၼႃႈ။ ပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ၵူႈၵေႃႉႁႂ်ႈပဵၼ်သထေးလူင်ၼႃႈ၊ ၵူႈၵေႃႉႁႂ်ႈႁၵ်ႉၵၼ်၊ ၵူႈၵေႃႉႁႂ်ႈဢွၼ်ၵၼ်သိုဝ်ႉ မၢႆၽူင်းၸႃႉလီၸႂ်ႉၼႃႈ။ မၢႆၽူင်းၸႃႉလီၸႂ်ႉ ပေႃးထႅင်ႈ 1 လိူၼ် ထႅင်ႈ 6 လိူၼ်ၼႆႉ သူၸဝ်ႈပဵၼ်သထေးၼႃႈ။ ထႅင်ႈ 1 လိူၼ် ထႅင်ႈ 6 လိူၼ်တၢင်းၼႃႈၼႆႉ သူၸဝ်ႈပဵၼ်သထေး တိုၼ်းပဵၼ်သထေးၶႃႈ။ သူၸဝ်ႈယုမ်ႇႁဝ်းၶႃႈလႃႈ၊ ႁဝ်းၶႃႈၵႂႃႇသွၼ်မႃးတီႈမိူင်းၵွၵ်ႇ ၵႂႃႇသွၼ်မႃးယဝ်ႉ သွၼ်မေႃမႃးယဝ်ႉ။ ႁဝ်းၶႃႈပဵၼ်လုၵ်ႈလၢၼ်သူၸဝ်ႈ ႁဝ်းၶႃႈၸၢင်ႈမႃးဢဝ်တၢင်းႁူႉသေ မွၵ်ႇလၢတ်ႈသူၸဝ်ႈ။ သူၸဝ်ႈၵေႃႈ ၶဝ်ႈၵႂႃႇၼႂ်းၾဵတ်ႉပုၵ်ႉ ၵႂႃႇလွမ်တူၺ်းၵေႃႈလႆႈ၊ ၶဝ်ႈၵႂႃႇၼႂ်းယူႇထုပ်ႉ ၵႂႃႇလွမ်တူၺ်းၵေႃႈလႆႈၼႃႈ။ ပိူၼ်ႈတူၺ်းၵူႈမိူင်းၵူႈမိူင်းဢႃႈ ၼႂ်းၵမ်ႇၽႃႇၼႆႉ၊ မိူင်းထႆးၵေႃႈပိူၼ်ႈတူၺ်း၊ မိူင်းမၢၼ်ႈၵေႃႈပိူၼ်ႈတူၺ်း၊ မိူင်းၶႄႇၵေႃႈပိူၼ်ႈတူၺ်း၊ မိူင်းၵျႃႇပၢၼ်ႇၵေႃႈပိူၼ်ႈတူၺ်း၊ မိူင်းသိင်ႇၵပူဝ်ႇၵေႃႈပိူၼ်ႈတူၺ်း၊ မိူင်းဢိၼ်းတီးယႃးၵေႃႈပိူၼ်ႈတူၺ်း၊ မိူင်းဢမေႇရိၵၢၼ်ႇၵေႃႈပိူၼ်ႈတူၺ်း၊ မိူင်းဢင်းၵိတ်ႉၵေႃႈပိူၼ်ႈတူၺ်း၊ ပိူၼ်ႈတူၺ်းႁေၸႂ်ႉၶႃႈ။ မၢႆၽူင်းၼႆႉ ပိူၼ်ႈတူၺ်းႁေၸႂ်ႉၶႃႈ။ ပိူၼ်ႈတူၺ်းယဝ်ႉ တွင်ႈၵႂႃႇၸႂ်ႉ၊ ပိူၼ်ႈႁူႉဢထိပ်ႉပႄႇမၼ်းယဝ်ႉ တွင်ႈၵႂႃႇၸႂ်ႉ။ ပေႃးၸႂ်ႉဢၼ်လီၼႆႉ ပဵၼ်သထေးၶႃႈၼႃႈ။ ၵူၺ်းၵႃႈ လူဝ်ႇႁူႉဢထိပ်ႉပႄႇမၼ်းၼေႃႈ တေၸႂ်ႉၼႆႉ။ ပေႃးတေဢဝ်မႃးၸႂ်ႉၼႆ တူဝ်ၵႃႈၼၼ်ႉၼႆႉ မၼ်းမီးႁႅင်းၼႃႇ မၼ်းမီးႁႅင်းၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။